မႂ်ႇသုင်ၶႃႈ ပီႈၼွင်ႉၸဝ်ႈၶမ်း မိူင်းသၼ်လွႆၸိုင်ႈတႆး။ ဝၼ်းၼႆႉ ဝၼ်းထီႉ 13 လိူၼ်ထူၼ်ႈ 3 ပီ 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆႉၶႃႈၼေႃႈ။ ဢေႃႈၶႃႈ ဢဝ်ၵႂႃႇၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇ ဢွၼ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်တင်းၶႃႈ။ ဢေႃႈၶႃႈ ဢဝ်ၵႂႃႇၼႆႉၵေႃႈ ၶၢဝ်းယၢမ်း 10 မူင်းၼႆႉၼေႃႈ 50 ၼႃးထီး ၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈ မႃးႁူပ်ႉမႃးထူပ်းမႃးၺႃးၵၼ်ၼႆႉ တင်းၶႃႈ ၸၢႆးၼုမ်ႇ တၢင်းပွၵ်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၵေႃႈ သိုၵ်းမၢၼ်ႈ ႁႅင်းသိုၵ်း သီႇတပ်ႉၵွင်ၼႆႉၼေႃႈ ၶဝ်ႈဢိူမ်ႈၸမ် လွႆႁူၼ်း ၼႆႉၼေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 3 ပီ 2020 ၶႃႈ သိုၵ်းမၢၼ်ႈ မိူင်းၼွင် မိူင်းၼၢင်းၵေးသီး ႁူမ်ႈႁႅင်းသိုၵ်း သီႇတပ်ႉၵွင်ၼႆႉၼေႃႈ ႁႅင်းသိုၵ်းမွၵ်ႈ သီႇတပ်ႉၵွင် 400 ပၢႆၼႆႉၼေႃႈ ၶဝ်ႈသုတ်းဢိူမ်ႈၸမ်လွႆႁူၼ်းၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆးၼႆႉၼေႃႈ တပ်ႉၸုမ်း 505 သေ ၼႂ်းထႅင်ႈသွင်သၢမ်ဝၼ်းၼႆႉ သဵင်ၵွင်ႈၸၢင်ႈတႅၵ်ႇၶိုၼ်း ဢမ်ႇႁၢင်ႉဝႃႈၼႆ။ တူၺ်းငဝ်းလၢႆးသိုၵ်းမၢၼ်ႈ ဝူၼ်ႉၽႅၼ်ၵၢၼ်ဝႆႉၼႆႉ သင်ဝႃႈတိုၵ်းလႆႈလွႆႁူၼ်းယဝ်ႉၼႆ တႃႇတေၶဝ်ႈတိုၵ်း ငဝ်ႈငုၼ်းဝၢၼ်ႈႁႆးၼႆႉ တိုၼ်းဢမ်ႇမီးလွင်ႈယၢပ်ႇသင်ယဝ်ႉဝႃႈၼႆ။ ယွၼ်ႉၼၼ် မၢၼ်ႈၶဝ် ၶႂ်ႈတတ်းၶၢတ်ႇပႅတ်ႈ တႃႇသဵၼ်ႈတၢင်း သွင်တပ်ႉသိုၵ်းၸိုင်ႈတႆး ၼင်ႇႁိုဝ် တေဢမ်ႇၸၢင်ႈၸွႆႈထႅမ်ၵၼ်လႆႈၼၼ်ႉ မၢၼ်ႈၶဝ်ၸင်ႇၽႅၼ်ၵၢၼ်တိုၵ်းလွႆႁူၼ်းယဝ်ႉ။ သွင်တပ်ႉသိုၵ်းၸိုင်ႈတႆး ၶူဝ်းလၢႆးၶူဝ်းၶဵဝ် ၸႂ်ၼဵဝ် ထုၵ်ႇလီၽႅၼ်ၵၢၼ်ဝႆႉယဝ်ႉ။ လွင်ႈၼႆႉ ယႃႇဝႆႉမဝ်မၢင်လႃးလႃးၼႆႉၼေႃႈ။ ၶေႃႈထီႉသွင် သွင်တပ်ႉသိုၵ်း ၶူဝ်းလၢႆးၶူဝ်းၶဵဝ် ဢၼ်တူၵ်းပုၼ်ႈၽွၼ်း တွၼ်ႈမိူင်းၼၢင်း ၼွင်သွမ်း ႁူဝ်ပုင်ႇ ဝၢၼ်ႈဢိတ်း ဝၢၼ်ႈၽူင်း မိူင်းၵၢဝ် ၵေးသီး ၸိူဝ်းၼႆႉ ထုၵ်ႇလီၶွတ်ႇလိူတ်ႈ ၽွမ်ႉႁူမ်ႈ လမ်ၼမ်ႉ ယၵ်ႉမိုဝ်းၵၼ်ၼႃႇ ပႂ်ႉတၢပ်ႈပၼ်မၢၼ်ႈလီလီယဝ်ႉ။ ယွၼ်ႉဝႃႈ မၢၼ်ႈၼႆႉ သင်ဢမ်ႇတိုၵ်းၶူဝ်းလၢႆးၵေႃႈ တိုၵ်းၶူဝ်းၶဵဝ်ဢမ်ႇႁၢင်ႉ လၢမ်းၶၢတ်ႈဝႆႉဢမ်ႇၽိတ်း။ ၶေႃႈထီႉသၢမ် သိုၵ်းမၢၼ်ႈ ဢၼ်ယူႇပွတ်းတွၼ်ႈလွႆတွၼ်းၼႃႇ ႁူဝ်ၶၢႆးႁၢမ်းငၢႆးၼၼ်ႉ ဝၼ်းထီႉ 12 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၼႃႇ လႆႈထွႆဢွၵ်ႇမိူဝ်းထႅင်ႈ မွၵ်ႈ 200 ပၢႆ ၵိုတ်းဝႆႉသမ်ႉ 100 ပၢႆၵူၺ်း ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇႁၢႆႉထႅင်ႈလွင်ႈၼိုင်ႈၼႆႉၼေႃႈ။ ၶၢဝ်ႇႁၢႆႉလွင်ႈသင်ၼႆႉၼေႃႈ ၵေႃႈဝႃႈ မိူဝ်ႈၵွၼ်ႇပူၼ်ႉမႃး ဝၼ်းထီႉ 27 28 ၼၼ်ႉၼႆႉၼေႃႈ သိုၵ်းမၢၼ်ႈၼႆႉၼေႃႈ ၵေႃႈဢဵၼ်ႁႅင်းသိုၵ်း 400 ပၢႆၼႆႉၼေႃႈ ၶိုၼ်ႈလေႃႇတိုၵ်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တီႈလွႆတွၼ်းၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ႁဵတ်းႁႂ်ႈလွႆတွၼ်းၼႆႉၵေႃႈ တပ်ႉသိုၵ်း RCSS ၶူဝ်းလၢႆး ၵေႃႈလႆႈထွႆထွၼ်ပၼ် တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၵႂႃႇ တီႈၼိုင်ႈယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈယူႇၼႂ်းမိူင်းၸိုင်ႈတႆးၵေႃႈလီ ဢမ်ႇဝႃႈယူႇၼႂ်းမိူင်းၸိုင်ႈထႆးၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ၼႆႉၼေႃႈ ၸႂ်ဢမ်ႇလီၸွမ်းတႄႉတႄႉၼႆႉၼေႃႈ။ ၵေႃႈဝႃႈ လႆႈသုမ်းပိုၼ်ႉတီႈၼႆႉၼေႃႈ တီႈဢၼ်တပ်ႉသိုၵ်းၸိုင်ႈတႆးၶႃႈ RCSS လႆႈထွႆထွၼ်ပၼ်ၼႆႉၼေႃႈ သိုၵ်းမၢၼ်ႈၶဝ်ၵႂႃႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉ သိုၵ်းမၢၼ်ႈၶဝ် ႁႅင်းသိုၵ်းထႅင်ႈ သီႇတပ်ႉၵွင်ၼႆႉၼေႃႈ သီႇတပ်ႉၵွင်ၵေႃႈ ႁႅင်းသိုၵ်းမွၵ်ႈ 400 ပၢႆၼႆႉၼေႃႈ ၵေႃႈ ၶဝ်ႈၽိုတ်ႉဢိူမ်ႈၸမ်ၸူး လွႆႁူၼ်းထႅင်ႈယဝ်ႉၼႆႉၼေႃႈ။ ၼႆႉၵေႃႈ ႁဝ်းၶႃႈလူဝ်ႇလႆႈ ႁၢင်ႈႁႅၼ်းတူဝ်ဝႆႉတူဝ်ႈတၼ်း တႃႇတေပႂ်ႉႁပ်ႉတွၼ်ႈ သိုၵ်းမၢၼ်ႈယဝ်ႉၼႆႉၼေႃႈ။ ၵေႃႈဝႃႈ သိုၵ်းမၢၼ်ႈၶဝ် တေမီးၽႅၼ်ၵၢၼ်ၸိူင်ႉႁိုဝ် ဢၼ်ၼၼ်ႉ ဢမ်ႇလၢမ်းၶၢတ်ႈလႆႈႁႃႉ။ ၵေႃႈဝႃႈ လွႆတွၼ်းၵေႃႈ သုမ်းၵႂႃႇပၼ်ၶဝ်ယဝ်ႉၼႆႉၼေႃႈ။ ၶဝ် ၸၢင်ႈတေမႃးယႃႉမႃးၵဝ်း လွႆႁူၼ်းထႅင်ႈၵေႃႈ ပဵၼ်လႆႈႁႃႉ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွၵ်းလၢႆးပၢႆးဝူၼ်ႉ ၶွင်သိုၵ်းမၢၼ်ႈၶဝ်ထႅင်ႈလွင်ႈၼိုင်ႈၼႆႉၼေႃႈ။ ၵေႃႈဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ၶႂ်ႈမႃးတိုၵ်းတေႃး မႃးယႃႉမႃးၵဝ်း ဢဝ်ပိုၼ်ႉတီႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ထႅင်ႈၵေႃႈပဵၼ်လႆႈၶႃႈ။ ဢၼ်ၼႆႉပိူၼ်ႈ ပဵၼ်ၽႅၼ်ၵၢၼ်ၶွင်ပိူၼ်ႈၼႆႉ ပိူၼ်ႈလႆႈၶႂ်ႈမိပ်ႇႁဝ်းၶႃႈ ႁႂ်ႈမၼ်း တီႈယူႇတၼ်းသဝ်း ၵေႃႈတေဢေႇလူင်းၵႂႃႇတိၵ်းတိၵ်းၼႆႉၼေႃႈ။ ထွႆပၼ်တီႈၼၼ်ႈယဝ်ႉတီႈၼႆႈ တီႈၼႆႈယဝ်ႉတီႈၼၼ်ႈၼႆႉၼေႃႈ။ ၵွႆပၢႆပၢႆလိူၼ်မႃး တီႈယူႇႁဝ်းၶႃႈ ဢမ်ႇမီးယဝ်ႉၼႆႉၼေႃႈ။ ပေႃးဢမ်ႇမီးယဝ်ႉ သမ်ႉတေယူႇတီႈလႂ်ၶႃႈ။ မိူဝ်ႈၼၼ်ႉ ၵေႃႈပဵၼ်ဢၼ်ဝႃႈ ႁဝ်းၶႃႈတေတူၵ်းသုမ်းယဝ်ႉ သင်ဝႃႈ ဢမ်ႇမီးတီႈယူႇတီႈသဝ်းၼႆႉၼေႃႈ။ ႁဝ်းၶႃႈ ပေႃးဝႃႈထွႆပၼ်တိၵ်းတိၵ်းၼႆႉၼေႃႈ၊ ထွႆပၼ်တီႈၼၼ်ႈ ထွႆပၼ်တီႈၼႆႈ ထွႆပၼ်တီႈၼၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လႆႈမႆႈၸႂ်ၸွမ်းတႄႉတႄႉၼႆႉၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ မုင်ႈၼႃႈမႃးၸူး ၽိုတ်ႉဢိူမ်ႈၸမ်တီႈလွႆႁူၼ်း ၸႄႈဝဵင်းမိူင်းၵိုင်ထႅင်ႈယဝ်ႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ ဢၼ်တီႈလွႆႁူၼ်းၼႆႉၵေႃႈ ပဵၼ်တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆး တပ်ႉၸုမ်း 505 ၼႆႉၼေႃႈ။ ၼႆႉၵေႃႈ ႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်တၼ်း ယႃႇဝႆႉမဝ်မၢင်လႃးလႃးၶႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ႁႅင်းသိုၵ်းသီႇတပ်ႉၵွင် 400 ပၢႆၼႆႉၼေႃႈ ၶဝ်ႈမႃးၸမ်တီႈယူႇသူၸဝ်ႈယဝ်ႉၼႆႉၼေႃႈ။ ၼႆႉၵေႃႈ ႁၢင်ႈႁႅၼ်းတူဝ်ဝႆႉ တူဝ်တၼ်း ၵူႈၶိင်ႇၵူႈယၢမ်းၼႆႉၼေႃႈ။ ၼႆႉၵေႃႈ ယႃႇဝႆႉမဝ်မၢင်ၶႃႈ။ ဢေႃႈၶႃႈ လွႆႁူၼ်းၼႆႉၵေႃႈ ယႃႇႁႂ်ႈမိူၼ်လွႆတွၼ်းၵႂႃႇထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ ယႃႇႁႂ်ႈမၼ်းမိူၼ်ၼင်ႇလွႆတွၼ်းၼၼ်ႉၼႆႉၼေႃႈ။ ႁဝ်းၶႃႈ လူဝ်ႇၵႅတ်ႇၶႄႁႄႉၵင်ႈဝႆႉႁႂ်ႈလႆႈၼႆႉၼေႃႈ။ ၵွပ်ႈဝႃႈ ပဵၼ်တီႈယူႇတီႈသဝ်း ပဵၼ်ဝၢၼ်ႈၵိူတ်ႇမိူင်းၼွၼ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ သင်ဝႃႈႁဝ်းၶႃႈ ထွႆထွၼ်ပၼ်ပိူၼ်ႈၵႂႃႇၼႆၵေႃႈ ႁဝ်းၶႃႈၵေႃႈ လႆႈဝႃႈတူၵ်းသုမ်းၼႃႈတီႈၵႂႃႇ ပဵၼ်ဝႆႉၸိူင်ႉၼႆၶႃႈ။ ဢၼ်ၼႆႉႁဝ်းၶႃႈ ဢမ်ႇလူဝ်ႇထွႆၼႆႉၼေႃႈ။ ၵွပ်ႈဝႃႈႁဝ်းၶႃႈ ယူႇၼႂ်းဝၢၼ်ႈႁဝ်းမိူင်းႁဝ်း ႁဝ်းၶႃႈဢမ်ႇလႆႈၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈၶႃႈ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ။ ဢေႃႈၶႃႈ သိုပ်ႇၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼေႃႈ။ ၼႆႉၵေႃႈ ဝၢႆးသေ တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆးၼႆႉၼေႃႈ ၵေႃႈထွႆထွၼ်ဢွၵ်ႇပၼ်တီႈလွႆတွၼ်းယဝ်ႉၼႆႉၼေႃႈ ဝႃႈ ၽွင်းယၢမ်းမိူဝ်ႈလဵဝ် လွႆတွၼ်းၼၼ်ႉ သိုၵ်းမၢၼ်ႈၶဝ်ၶိုၼ်ႈၵႂႃႇယူႇယဝ်ႉ လွင်ႈတၢင်းမၼ်းသမ်ႉ ပဵၼ်ဝႆႉၸိူင်ႉႁိုဝ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇဝႆႉပွတ်းတွၼ်ႈၼၼ်ႉ ပွတ်းတွၼ်ႈဢိူင်ႇႁူဝ်ၶၢႆး ႁၢမ်းငၢႆးၸိူဝ်းၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီႈၼွင်ႉတီႈယူႇပွတ်းတွၼ်ႈၼၼ်ႉၵေႃႈ လႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ဝႆႉၶႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ် လႆႈၵဵပ်းၶဵဝ်ၼႆႉၼေႃႈ ၵဵပ်းၶဵဝ်ထူဝ်ႇ ယဝ်ႉၵေႃႈ ၶဵဝ်လူတ်ႉၼႆႉၼေႃႈ ၶႃႈ ၶဝ်ႈမႃးထွမ်ႇၸွမ်းၵၼ်ၶႃႈ။ သိုၵ်းမၢၼ်ႈဢထမ်ႇမၼႆႉ တဵၵ်းၶဵဝ်ၵူၼ်းမိူင်း ႁႂ်ႈဢဝ်ထူဝ်ႇလႄႈ လူတ်ႉၶိူင်ႈ တၢင်ႇၶဝ်ႈၼမ်ႉတၢင်းၵိၼ် သူင်ႇပၼ်တီႈၼိူဝ်လွႆတွၼ်း ဢိူင်ႇႁၢမ်းငၢႆး ၸႄႈဝဵင်းမိူင်းၵိုင် ဝႃႈၼႆ။ ၸိုင်ႈတႆးပွတ်းၸၢၼ်း ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉ သိုၵ်းမၢၼ်ႈတီႈယူႇၼိူဝ်လွႆတွၼ်း လူင်းလွႆၵႂႃႇတဵၵ်းၶဵဝ်ၵူၼ်းမိူင်း ဝၢၼ်ႈလူင်ၸၢမ် ဢိူင်ႇႁူဝ်ၶၢႆး ႁႂ်ႈဢဝ်ထူဝ်ႇသွင်လမ်းလႄႈ လူတ်ႉၶိူင်ႈၸဵတ်းလမ်း တေႃႉတၢင်ႇၶဝ်ႈၼမ်ႉတၢင်းၵိၼ် သူင်ႇပၼ်တီႈၼိူဝ်လွႆတွၼ်း ဢိူင်ႇႁၢမ်းငၢႆး ဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 3 2020 မိူဝ်ႈဝႃးၼႆႉၼႆႉၼေႃႈ သိုၵ်းမၢၼ်ႈသမ်ႉ တဵၵ်းၶဵဝ်ထႅင်ႈ ထူဝ်ႇသၢမ်လမ်း လူတ်ႉၶိူင်ႈၸဵတ်းလမ်း ထိုင်မႃး မိူဝ်ႈၼႆႉ ဝၼ်းထီႉ 13 လိူၼ်ထူၼ်ႈ 3 2020 ၵေႃႈဝႃႈ သိုၵ်းမၢၼ်ႈ တဵၵ်းၶဵဝ်ထႅင်ႈ ထူဝ်ႇသွင်လမ်းလႄႈ ႁႂ်ႈႁၢင်ႈႁႅၼ်း တူဝ်ႈတၼ်းဝႆႉ ပႃးလူတ်ႉၶိူင်ႈထႅင်ႈ ၸဵတ်းလမ်း လူဝ်ႇၸႂ်ႉမိူဝ်ႈလႂ်ၵေႃႈ ႁႂ်ႈၸႂ်ႉလႆႈၵမ်းလဵဝ် ဝႃႈၼႆ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈတီႈလွႆတွၼ်းၼႆႉ ၼင်ႇၵဝ်ႇ တဵၵ်းၸႂ်ႉၵူၼ်းမိူင်း ဝၢၼ်ႈႁူဝ်ၶၢႆး ဢိူင်ႇႁၢမ်းငၢႆး ၸႄႈဝဵင်းမိူင်းၵိုင် ႁႂ်ႈတႅပ်းမႆႉပူၵ်းပၼ်ၶဝ် 1000 ပွတ်းသေ သူင်ႇပၼ်တီႈၼိူဝ်လွႆတွၼ်းလႄႈ သိုၵ်းမၢၼ်ႈတေဢဝ်ႁဵတ်းတပ်ႉၶဝ် ဝႃႈၼႆၼႃႇ။ ဢၼ်ၼႆႉၵေႃႈ တင်ႈတႄႇ တပ်ႉသိုၵ်းၸိုင်ႈတႆးၼေႃႈ RCSS ႁဝ်းၶႃႈၼႆႉၼေႃႈ ၶူဝ်းလၢႆး ထွႆထွၼ်ဢွၵ်ႇၼႂ်းပိုၼ်ႉတီႈလွႆတွၼ်းၼႆႉၼေႃႈ ပၼ်ဢၢႆႈမၢၼ်ႈၶဝ် ၶိုၼ်းၵႂႃႇယူႇၼႆႉၼေႃႈ သိုၵ်းမၢၼ်ႈၶဝ်ၼႆႉၼေႃႈ။ ၵမ်းၼႆႉၵေႃႈ မိူဝ်ႈဝၼ်းထီႉ 7 ပူၼ်ႉမႃးၼၼ်ႉၼႆႉၵေႃႈ ယွၼ်းမႆႉပူၵ်ႇ 1000 ပွတ်းၼႆႉၼေႃႈ ပီႈၼွင်ႉတႆးၶႃႈ။ မႆႉပူၵ်ႇၶွင်ယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ ႁႃသိုဝ်ႉယၢပ်ႇဝႆႉၼႆႉၼေႃႈ ႁႃၵေႃႈယၢပ်ႇဝႆႉၼႆႉ ၵွပ်ႈဝႃႈ မႆႉပူၵ်ႇၼႆႉ မၼ်းဢမ်ႇမိူၼ်မႆႉတၢင်ႇမဵဝ်းၼႆႉၼေႃႈ ဢမ်ႇပေႃးၶႂ်ႈမီးၼႆႉၼေႃႈ ႁဵတ်းႁႂ်ႈပီႈၼွင်ႉတႆးၶႃႈ ဢိူင်ႇႁူဝ်ၶၢႆး ႁၢမ်းငၢႆး ၸႄႈဝဵင်းမိူင်းၵိုင်ၼႆႉ လႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် ၸွမ်းသိုၵ်းမၢၼ်ႈဝႆႉၼႆႉၼေႃႈ။ ထိုင်မႃးဝၼ်းထီႉ 12 13 11 12 13 ၼေႃႈ ၶၢဝ်းတၢင်း 3 ဝၼ်းထပ်းၵၼ် ပူၼ်ႉမႃးၼႆႉၼႆႉၵေႃႈ သိုၵ်းမၢၼ်ႈ ၶၢၼ်းထူဝ်းလႄႈ ၶၢၼ်းလူတ်ႉၼႆႉၼေႃႈ တႃႇတေတေႃႉ သူင်ႇပၼ်ၶဝ်ႈၼမ်ႉတၢင်းၵိၼ်ၶဝ် တီႈၼိူဝ်လွႆတွၼ်းၼႆႉၼေႃႈ။ ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉတႆးၶႃႈ တီႈယူႇပွတ်းတွၼ်ႈၼၼ်ႉၼႆႉၼေႃႈ ၸႄႈဝဵင်းမိူင်းၵိုင်ၼႆႉၵေႃႈ လႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ဝႆႉၼႆႉ ၵွပ်ႈဝႃႈ ၺႃးၶဵဝ်ၼႆႉ ၼႆႉၵေႃႈ ပီႈၼွင်ႉတႆးၶႃႈ တေပွင်ႇၸႂ်ၵၼ်လီၼႆႉၼေႃႈ။ သင်ဝႃႈပဵၼ်ပီႈၼွင်ႉတႆးၶႃႈ ၵူၼ်းလုၼ်ႈယႂ်ႇ လုၼ်ႈၵွၼ်ႇ လုၼ်ႈၶႃႈႁဝ်း ၸၢႆးယွတ်ႈၼုမ်ႇၼႆႉၼႆႉၼေႃႈ ၵွပ်ႈဝႃႈ ၸိုဝ်ႈမၼ်းတႄႉၶဵဝ် ၵူၺ်းၵႃႈ မၼ်းဢမ်ႇၶဵဝ်ၼႆႉၼေႃႈ ပီႈၼွင်ႉတႆးၶႃႈ တုၵ်ႉၶဝႆႉၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်း 70 ပီပၢႆယဝ်ႉၼႆႉၼေႃႈ တီႈသိုၵ်းမၢၼ်ႈၶဝ်ၼႆႉ မႃးၵဵပ်းၶဵဝ်ၵူၼ်း ဢမ်ႇဝႃႈၶဵဝ်မႃႉ ဢမ်ႇဝႃႈၶဵဝ်လေႃႉၼႆႉၼေႃႈ။ ပေႃးဝႃႈမိူဝ်ႈၵွၼ်ႇပူၼ်ႉမႃး ဢမ်ႇပႆႇမီးထူဝ်း ယဝ်ႉၵေႃႈ ဢမ်ႇပႆႇမီးၵႃးၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ မိူဝ်ႈပၢၼ်ၼႆႉၼႃႇၶႃႈ ၸၢႆးၼုမ်ႇတိုၵ်ႉၵေႃႉလဵၵ်ႉယူႇၼႆႉၵေႃႈ ၶဵဝ်ၵူၼ်းၼႆႉၼေႃႈ ၶဵဝ်ၵူၼ်းၵေႃႈ ဢဝ်ၵႂႃႇပဵၼ်ၵူၼ်းႁၢပ်ႇပၼ်မၢၵ်ႇမိုဝ်းၸိုၼ်းယၢမ်းၶဝ် ဢဝ်ၵႂႃႇႁၢပ်ႇပၼ်ၶဝ်ႈၼမ်ႉတၢင်းၵိၼ်ၶဝ်ၼႆႉၼေႃႈ။ ဢၼ်ၼႆႉၶႃႈ လွင်ႈထီႉၼိုင်ႈၼႆႉၼေႃႈ။ လွင်ႈထီႉသွင် သိုၵ်းမၢၼ်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ၵေႃႈဝႃႈ ဢဝ်ပီႈၼွင်ႉတႆးၶႃႈ ၵႂႃႇႁဵတ်းပၼ်ႁူဝ်ႉၶဝ်ၼႆႉၼေႃႈ ၵႂႃႇႁဵတ်းပၼ် ႁႄႉၵင်ႈပၼ်ၽေးၶဵၼ်ၶဝ်ၶႃႈ။ ႁဵတ်းသင်ဝႃႈပဵၼ်ၸိူင်ႉၼၼ်ၼႆ ၵူၼ်းၶဵဝ်ၵႂႃႇဢွၼ်တၢင်းၼႆႉၼေႃႈ သင်ဝႃႈ တပ်ႉသိုၵ်းၸိုင်ႈတႆး ယိုဝ်းမႃးၼႆႉၼေႃႈ ၵေႃႈတေၸပ်းၵူၼ်းၶဵဝ်ၵွၼ်ႇၼႆႉၼေႃႈ ပဵၼ်ဝႆႉၸိူင်ႉၼႆၶႃႈ။ ဢၼ်ၼႆႉပဵၼ်လွၵ်းလၢႆး ပၢႆးဝူၼ်ႉဢၼ်ၶိုၵ်ႉၶႅမ်ႉလႄႈ ပၢႆးဝူၼ်ႉတီႈဢၼ် ပေႉၵိၼ်ၼႆႉၼေႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မီးမႃး ပီယၢဝ်း လႄႈၵေႃႈ ၶၢဝ်းႁိုင်တႄႉတႄႉၼႆႉၼေႃႈ။ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လွၵ်းလၢႆးပၢႆးဝူၼ်ႉၶွင်သိုၵ်းမၢၼ်ႈၶဝ်ၼႆႉၵေႃႈ တိုၵ်ႉဝႆႉမိူၼ်ၵဝ်ႇ ဢမ်ႇလႅၵ်ႈလၢႆႈသင်ၼႆႉၼေႃႈ။ ထိုင်မႃးဝၼ်းမိူဝ်ႈၼႆႉၼႆႉၵေႃႈ ပီႈၼွင်ႉတႆးၶႃႈၼႆႉၵေႃႈ တိုၵ်ႉလႆႈဢဝ်လူတ်ႉဢဝ်ၵႃး လႆႈၵႂႃႇသူင်ႇပၼ် ၶဝ်ႈၼမ်ႉတၢင်းၵိၼ် သိုၵ်းမၢၼ်ႈၶဝ် ထိုင်တီႈၼိူဝ်လွႆတွၼ်းၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ သိုၵ်းမၢၼ်ႈၶဝ် ပူၼ်ႉပႅၼ် လိၵ်ႈၶေႃႈမၢႆ NCA လႄႈ ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်း သၼ်လွႆၸိုင်ႈတႆးၶႃႈၼႆႉၼေႃႈ။ လႄႈ ၶေႃႈမၢႆ NCA မီးဝႆႉဝႃႈၼႆႉၼေႃႈ တေဢမ်ႇလႆႈ ပေႉၵိၼ် လူလၢႆၼႆႉၼေႃႈ ပီႈၼွင်ႉ တေဢမ်ႇလႆႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၼႃႇ ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆး ယဝ်ႉၵေႃႈ တေဢမ်ႇလႆႈၸႂ်ႉၵၢၼ်လၢႆ ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း လႄႈၵေႃႈ တေဢမ်ႇလႆႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၼႆႉၼေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ယဝ်ႉၵေႃႈ လူဝ်ႇလႆႈၵႅတ်ႇၶႄ ႁႄႉၵင်ႈပၼ်ၽေးၶဵၼ် ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းၼႃႇ။ ၼႆႉၵေႃႈ သိုၵ်းမၢၼ်ႈၶဝ် ဢမ်ႇလႆႈႁဵတ်းၸွမ်းသင်ၼႆႉၼေႃႈ လႄႈဝႃႈ ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၼႃႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပူၼ်ႉပႅၼ်ပႃး လိၵ်ႈၶေႃႈမၢႆ ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း NCA ထႅင်ႈၼႆႉၼေႃႈ။ ၵေႃႈဝႃႈ သိုၵ်းမၢၼ်ႈၶဝ် မႃးၵဵပ်းၶဵဝ် မႃးဢထမ်ႇမ ဢၼ်ၼႆႉၶႃႈ မႃးၸႂ်ႉဢႃႇၼႃႇၼိူဝ် ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ် ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၼႆႉ ၵူၼ်းမိူင်းၼႂ်းမိူင်းသၼ်လွႆၸိုင်ႈတႆးၶႃႈ မႃး ပီယၢဝ်းၶၢဝ်းႁိုင်တႄႉတႄႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ ၶၢဝ်းတၢင်း 72 ပီ 73 ပီယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းမိူၼ်ၼင်ႇ ဝႃႈမိူင်းၸိုင်ႈထႆးၵေႃႈလီ ဢမ်ႇဝႃႈမိူင်းလႂ်ၵေႃႈလီၼႆႉၼေႃႈ လွင်ႈဢၼ် ၸႂ်ႉပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းဢၼ်ၼၼ်ႉပၼ် ႁဵတ်းဢၼ်ၼႆႉပၼ် ၵဵပ်းၶျေႃး ၸိူဝ်းၼႆႉမီးၶႃႈ။ မိူၼ်ၼင်ႇမိူင်းၸိုင်ႈထႆး ဢမ်ႇဝႃႈတေႁဵတ်းႁူဝ်ႉ ဢမ်ႇဝႃႈလွင်ႈသူင်ႇၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉ မၼ်းဢမ်ႇၸႂ်ႈၼႃႈတီႈပေႃႈမႄႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႆၼေႃႈ၊ ပဵၼ်ၼႃႈတီႈသိုၵ်းၶဝ်ၵူၺ်း။ ဢမ်ႇဝႃႈတေပဵၼ်ႁဵတ်းႁူဝ်ႉ ဢမ်ႇဝႃႈတေပဵၼ်ႁဵတ်းႁိူၼ်းၵေႃႈ ပဵၼ်ၼႃႈတီႈၶဝ်ၵူၺ်းၼႆၼေႃႈ၊ မၼ်းၵဵဝ်ႇၶွင်ႈၵၼ်တင်းၵူၼ်းဝၢၼ်ႈၵူၼ်းမိူင်းၼႆၼေႃႈ။ ဢမ်ႇဝႃႈတေပဵၼ်လွင်ႈသူင်ႇၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉၵေႃႈ ပဵၼ်ၼႃႈတီႈၶဝ်ႁင်းၵူၺ်း ဢမ်ႇၵဵဝ်ႇၶွင်ႈၵၼ်ၼႆႉ တင်းပေႃႈမႄႈၵူၼ်းမိူင်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼႆၶႃႈ။ သင်ဝႃႈမိူင်းပိူၼ်ႈ ဢမ်ႇဝႃႈမိူင်းလႂ်ၼႆၵေႃႈ ပိူၼ်ႈဢမ်ႇႁဵတ်းၵၼ်ၼႆႉၼေႃႈ တီႈတေမႃးၶီႈၼဵၵ်းတဵၵ်းတဵင်ၼႆႉၼေႃႈ ၸႂ်ႉၵိၼ်ႁႅင်းလၢႆ ပေႃႈမႄႈၵူၼ်းမိူင်း ၸိူင်ႉၼႆၶႃႈ ဢမ်ႇမီးၶႃႈ။ ၵွပ်ႈၼႆလႄႈ ယွၼ်ႉလွင်ႈတၢင်းမၼ်းပဵၼ်ဝႆႉၸိူင်ႉၼႆၼေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းၸိုင်ႈတႆး ၸိုင်ႈတႆးၶႃႈ ၵေႃႈဢွၼ်ၵၼ်တေႃႇသူႈမႃး ပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီယဝ်ႉၼႆႉၼေႃႈ။ ၵေႃႈႁဝ်းၶႃႈၵေႃႈ ဢမ်ႇပႆႇလႆႈသုၼ်ႇလႆႈသုၼ်ႇပဵၼ်ႁင်းၶေႃလႆႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းၸိုင်ႈတႆး ၸိုင်ႈတႆးၶႃႈ တိုၵ်ႉလႆႈပၢႆႈလႆႈၼီ လႆႈၶီလႆႈမႆႈ ႁၼ်တေႃႇထိုင်ဝၼ်းမိူဝ်ႈလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ လင်ၵၼ်ၽိုၼ်ၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းတိုဝ်ႉဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးထူပ်းမႃးၺႃးၵၼ်ၼႆႉ တင်းပီႈၼွင်ႉတႆးၶႃႈ ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။